ဢေႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 ၼႆၶႃႈၼေႃႈ၊ ဝၼ်းထီႉ 20 လိူၼ်ထူၼ်ႈ 5 ပီ 2025 ၼႆၶႃႈၼေႃႈ။ ၶၢဝ်ႇငၢဝ်း ၵိုတ်းတိုၵ်းၵၼ်တင်းသွင်တပ်ႉသိုၵ်းၼႆႉၵေႃႈ မီးၽိုၼ်လိၵ်ႈဢွၼ်ႇဢွၵ်ႇမႃးၵူၺ်း ၵူၼ်းမိူင်းႁဝ်းၶႃႈၵေႃႈ ဢွၼ်ၵၼ်ၸူမ်းၶႃႈၼေႃႈ။ ႁွင်ႈၵၢၼ်ၶၢဝ်ႇတႆးႁဝ်းၶႃႈ ၵွင်ၵၢၼ်ၼႆႉၵေႃႈ ဢွၼ်ၵၼ်ၸူမ်းတႄႉၸူမ်းဝႃႈၼႆၶႃႈၼေႃႈ။ တၢင်းမုင်ႈမွင်းၶွင်ၵူၼ်းတႆးႁဝ်းၶႃႈတႄႉၵေႃႈ ၶႂ်ႈႁႂ်ႈသွင်တပ်ႉသိုၵ်းႁဝ်းၶႃႈၼႆႉ ႁူမ်ႈပွင်ၵၼ်ပဵၼ်ဢၼ်လဵဝ်ၼႆၶႃႈၼေႃႈ။ ယႃႇပေၵွႆပဵင်းပေႃးဢဝ်ဢၼ်တီႈႁဝ်းၵိုတ်းတိုၵ်းၵၼ်ၵူၺ်းၼႆၶႃႈၼေႃႈ၊ ၵိုတ်းတိုၵ်းၵၼ်။ သင်ၸိူဝ်ႉဝႃႈ ႁဝ်းၶႃႈသွင်တပ်ႉသိုၵ်းၼႆႉ ႁူမ်ႈပဵၼ်ဢၼ်လဵဝ်ၵၼ်လႆႈၼႆ ဢဵၼ်ႁႅင်းႁဝ်းၶႃႈၵေႃႈ တေယႂ်ႇၶႃႈၼေႃႈ၊ တေယႂ်ႇ။ ယဝ်ႉၵေႃႈ တေဢမ်ႇမီးၸုမ်းလႂ်ထၢင်ႇလဵၵ်ႉႁဝ်း၊ တေဢမ်ႇမီးၸုမ်းလႂ်ပေႉၵိၼ်ႁဝ်းလႆႈၼႆၶႃႈၼေႃႈ။ ဢၼ်တီႈပဵၼ်ပူၼ်ႉမႃးၵေႃႈ ပွႆႇမၼ်းပူၼ်ႉၵႂႃႇၶႃႈၼေႃႈ။ ပေႃးၶႃႈမႃးဝူၼ်ႉၶိုၼ်း ပိုၼ်းလင်ၼႆတႄႉၵေႃႈ ဢၼ်တီႈလီၸဵပ်းၸႂ်ၵေႃႈမီး၊ ဢၼ်တီႈလီမွင်ၸႂ်ၵေႃႈပႃးၶႃႈၼေႃႈ။ ယဝ်ႉၵေႃႈ တေႁဵတ်းႁႂ်ႈ တင်းသွင်တပ်ႉသိုၵ်းႁဝ်းၶႃႈ သွင်ၽၢႆႇသွင်ပႃးၼၼ်ႉ တေဝူၼ်ႉၽိတ်းၼိူဝ်ၵၼ်ႁေလႄႈ ဢမ်ႇႁူမ်ႈႁွမ်းၵၼ်လႆႈၼႆၶႃႈၼေႃႈ။ ဢၼ်ပဵၼ်ပူၼ်ႉမႃးပႃႈလင်ၼၼ်ႉၵေႃႈ မၼ်းဢဝ်ၶိုၼ်းဢမ်ႇလႆႈယဝ်ႉၶႃႈၼေႃႈ။ ယႃႇပေၵႂႃႇၶူၼ်ႉၵႂႃႇဝူၼ်ႉမၼ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁဵတ်းဢဝ် ဢၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပေႃႇပဵၼ်မႃးၵူၺ်းၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း ဝႃႈၸိူင်ႉၼင်ႇ တၢင်းထမ်ႇမတြႃး ၽြႃးပဵၼ်ၸဝ်ႈၵေႃႈ ဢတီႇတမ်ႇ ဢတိတ်ႉၵူဝ်ႇ ၼႆၶႃႈဝႃႈ၊ ဢၼ်ပဵၼ်ပူၼ်ႉၵႂႃႇယဝ်ႉ ဢၼ်ပဵၼ်ဢတိတ်ႉ ပူၼ်ႉမႃးၼၼ်ႉၼႆဝႃႈ ယႃႇပေၶူၼ်ႉၶိုၼ်းဝူၼ်ႉၶိုၼ်းယဝ်ႉၼႆၶႃႈဝႃႈ၊ ဢၼ်ပဵၼ်ပူၼ်ႉၵႂႃႇ။ ယဝ်ႉၵေႃႈ ဢၼႃႇၵတမ်ႇ ဢၼႃႇၵတ်ႈ ဢၼ်ပႆႇပေႃႇပဵၼ်မႃးမိူဝ်းၼႃႈၼၼ်ႉၵေႃႈ ယႃႇပေၵႂႃႇၶုၵ်းၶူၼ်ႉဝူၼ်ႉၸွမ်းမၼ်းၼႆဝႃႈ။ ပိတ်ႉၸုပၼ်ႇၼမ်ႇၼႆ ပိတ်ႉၸုပၼ်ႇ ယၢမ်းၽွင်းမိူဝ်ႈလဵဝ်ၼႆႉၵူၺ်းၼႆၶႃႈဝႃႈ၊ ဢၼ်တီႈႁဝ်းလူဝ်ႇလႆႈႁဵတ်းသၢင်ႈၼၼ်ႉၶႃႈၼႃႇ။ တၢင်းၽြႃးပဵၼ်ၸဝ်ႈၵေႃႈ ဝႃႈဝႆႉၸိူင်ႉၼင်ႇၼႆၶႃႈ။ ဢၼ်တီႈႁဝ်းၶႃႈ လူဝ်ႇႁဵတ်းလူဝ်ႇသၢင်ႈ လူဝ်ႇႁၢင်ႈလူဝ်ႇပွင်ၼႆႉတႄႉၵေႃႈ ပဵၼ်ၽွင်းယၢမ်း ပိတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်ပဵၼ်ပူၼ်ႉၵႂႃႇတၢင်းလင်ၼၼ်ႉ လွင်ႈႁဝ်းၽိတ်းၵၼ် ၸင်းၵၼ် ၶႃႈၵၼ် ႁႅမ်ၵၼ် ယိုဝ်းၵၼ် တိုၵ်းၵၼ် ၸိူဝ်းၼႆႉၼႆ ယႃႇပေဢဝ် ၶူၼ်ႉၶိုၼ်းဝူၼ်ႉၶိုၼ်းဢဝ်ၶႃႈ။ မၼ်းထူးသင် မၼ်းတေမႃးႁဵတ်းႁႂ်ႈထႅင်ႈႁႅင်းၸႂ်တေႃးသႁဝ်း ဢမ်ႇႁၢၼ်ႉၸႂ်ၼိူဝ်ၵၼ် ၶႂ်ႈၶႃႈၶႂ်ႈႁႅမ်ၵၼ်ၵႂႃႇထႅင်ႈတိၵ်းတိၵ်းၵူၺ်းၼႆၶႃႈၼေႃႈ။ ဢၼ်ႁဝ်းၶႃႈလူဝ်ႇလႆႈႁဵတ်းလႆႈသၢင်ႈလႅင်လႆႈပွင်ၼႆႉ ဢၼ်ပဵၼ်ယူႇယၢမ်းၽွင်းမိူဝ်ႈလဵဝ်ၼႆႉၶႃႈ။ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆႉ မၼ်းတူၵ်းတႅမ်ႇၼႃႇ လိူဝ်သေတူၵ်းတႅမ်ႇဢဝ်ၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်လႆႈ ပေႃးၼႆၸိုင် မိူင်းတႆးႁဝ်းၶႃႈၼႆႉၵေႃႈ တေႁၢႆလၢႆၵႂႃႇၶႃႈၼေႃႈ။ ၵူၼ်းၶိူဝ်းတႆးႁဝ်းၶႃႈၵေႃႈ တေႁၢႆလၢႆၵႂႃႇ။ ၵူၼ်းၶိူဝ်းတႆးႁဝ်းၶႃႈၵေႃႈ တေယဵၼ်းပဵၼ်ပိူၼ်ႈ၊ မိူင်းတႆးႁဝ်းၶႃႈၵေႃႈ တေယဵၼ်းပဵၼ်မိူင်းပိူၼ်ႈၵႂႃႇၶႃႈၼေႃႈ။ မိူင်းတႆးႁဝ်းၶႃႈၼႆႉ တေယဵၼ်းပဵၼ်မိူင်းၽႂ်ၵႂႃႇၶႃႈလႃႇၼႆ မိူဝ်ႈလဵဝ်ၼႆႉၵေႃႈ ဢၼ်ဢုပ်ႉပိူင်ႇဝႆႉယူႇတႄႉ ပဵၼ်မၢၼ်ႈၶႃႈၼေႃႈ။ ဢုပ်ႉပိူင်ႇဝႆႉယူႇၵေႃႈ သမ်ႉပဵၼ်မၢၼ်ႈ။ ၵမ်းၼႆႉ တၢင်းၶႄႇၵေႃႈ သမ်ႉဢဝ်ပၢႆးမၢၵ်ႈမီး ၶဝ်ႈမႃးတိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်တိတ်းၸပ်းလႅၼ်လိၼ်မိူင်းၶႄႇၵေႃႈ သမ်ႉဢဝ်ၶွင်ၽိင်ႈငႄႈၽိင်ႈထုင်းၶွင်ၶႄႇမႃးၸႂ်ႉၶႃႈၼေႃႈ။ ယဝ်ႉၵေႃႈ ပဵၼ်ဢိတ်ႉထိပူၼ်ႇၶွင်ၶႄႇၵေႃႈ ၶဝ်ႈမႃးႁွတ်ႈ ၽူႈယႂ်ႇၵူၼ်းလူင်ၶဝ် ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်တိတ်းၸပ်းလႅၼ်လိၼ်မိူင်းၶႄႇၸိူဝ်းၼႆႉၵေႃႈ တၢင်းၼႂ်းမၼ်းတႄႉၵေႃႈ ပဵၼ်ၶႄႇၵမ်ႈၼမ်ၼမ်ၶႃႈၼေႃႈ။ ပေႃးထႅင်ႈဢိတ်းၼိုင်ႈမႃးၼႆ ဢဵၼ်ႁႅင်းပိူၼ်ႈယႂ်ႇမႃး ယႂ်ႇမႃးၼႆ တေမိပ်ႇဢဵၼ်ႁႅင်းတႆးႁဝ်းၶႃႈ ယုပ်ႈလူင်းၵႂႃႇတိၵ်းတိၵ်းၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆ မိူင်းတႆးႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ မိူင်းၶၢႆးမႄးၶႃႈၼေႃႈ။ မိူင်းၶၢႆးမႄးၼႆႉၵေႃႈ ပဵၼ်မိူင်းယူႇၶရဵၼ်းၶႃႈ။ ပဵၼ်မိူင်းယူႇၶရဵၼ်းယဝ်ႉၼႆ ၵမ်းၼႆႉ ၼႂ်းမိူင်းယူႇၶရဵၼ်းၼႆႉ ဢၼ်တီႈမိူင်းၶၢႆးမႄးၼႆႉၵေႃႈ သမ်ႉမီးၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ယဝ်ႉလႄႈ ဢၼ်လုၵ်ႉၽိုၼ်ႉတေႃႇသူႈၵပ်း လူင်ပွင်ၸိုင်ႈယူႇၶရဵၼ်းၼၼ်ႉၵေႃႈ သမ်ႉမီးယူႇၶႃႈၼႃႇ။ ၵူၺ်းၵႃႈ ၸုမ်းယိပ်းၵွင်ႈၵၢင်ႇလၢင်းၼၵ်းၸိူဝ်းၼႆႉ သမ်ႉလႆႈတၢင်းၵမ်ႉၸွႆႈထႅမ် တီႈမိူင်းရတ်ႉသျႃးၶႃႈၼေႃႈ။ ၵမ်းၼႆႉ ၶႂ်ႈလႆႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းၸိူင်ႉႁိုဝ်ၵေႃႈ ရတ်ႉသျႃးၼႆႉၵေႃႈ ထုၵ်ႇပၼ် ထုၵ်ႇပၼ်ၶႃႈၼေႃႈ။ ဢဵၼ်ႁႅင်းၶဝ်ယႂ်ႇမႃး မၢင်သိုၵ်းယူႇၶရဵၼ်းၶဝ် ႁဵတ်းၼႆတိၵ်းတိၵ်းၶႃႈၼႃႇ။ သိုၵ်းယူႇၶရဵၼ်းၵေႃႈ ဢမ်ႇပေႉလႆႈ။ ၵမ်းလိုၼ်းသုတ်းမႃးၼႆႉၼႆ တၢင်းရတ်ႉသျႃးၶဝ်ဝႃႈ ပေႃးၶႂ်ႈမၼ်းၵတ်းယဵၼ်ၼႆၼႆ မိူင်းၶၢႆးမေးၼႆႉၵေႃႈ လူဝ်ႇလႆႈတွတ်ႈၶႅပ်းသဵင်ၵၢင်ၸႂ်ၵၼ်ၼႆၶႃႈဝႃႈ။ သဵင်ၵၢင်ၸႂ်ဢၼ်လႂ်ပေႉၵေႃႈ တေလႆႈယူႇၸွမ်းၸိုင်ႈမိူင်းၼၼ်ႉၼႆ ၵမ်းၼႆႉ ႁဵတ်းပုင်းသေ တွတ်ႈသဵင်ၵၢင်ၸႂ် တေယူႇၸွမ်းရတ်ႉသျႃးၼႆ တေယူႇၸွမ်းယူႇၶရဵၼ်းၼႆၶႃႈဝႃႈၼႃႇ။ ၵမ်းၼႆႉ ၵူၼ်းတင်းၼမ်ၵေႃႈ ဢွၼ်ၵၼ်ဝႃႈ ယူႇၸွမ်းရတ်ႉသျႃးၼႆႁေလႄႈ ရတ်ႉသျႃးၵေႃႈ ဢဝ်ဢဵၼ်ႁႅင်းသိုၵ်းႁေ ၶဝ်ႈမႃးယိုတ်းဢဝ်မိူင်းၶၢႆးမေးၵႂႃႇ ငၢႆႈငၢႆႈလီလီၶႃႈၼေႃႈ။ မိူင်းတႆးႁဝ်းၶႃႈၵေႃႈ တေႃႇၼၼ်ႉၵူၺ်း ဢၼ်ၸုမ်းယိပ်းၵွင်ႈၵၢင်ႇလၢင်းၼၵ်း ဢၼ်တီႈရတ်ႉသျႃးၶဝ်ပၼ်ႁႅင်းၶဝ်ယူႇၸိူဝ်းၼၼ်ႉၵေႃႈ ႁိုဝ် ၵမ်းလိုၼ်းသုတ်းမႃးၵေႃႈ ဢဝ်ဝၢင်းၶိူင်ႈပၼ်သိုၵ်းရတ်ႉသျႃးၶဝ်ၵႂႃႇပႅတ်ႈႁေမူတ်းၶႃႈၼေႃႈ။ ၶဝ်ၵေႃႈဢမ်ႇလႆႈမိူင်းၼင်ႇၵဝ်ႇၶႃႈၼေႃႈ။ ၵမ်းလိုၼ်းသုတ်းမႃး ရတ်ႉသျႃးၶဝ်ၵူၺ်းၶႃႈ လႆႈမိူင်းၶႃႈၼေႃႈ။ မၼ်းမိူၼ်ၼၼ်ၶႃႈ ၸုမ်းယိပ်းၵွင်ႈၵၢင်ႇလၢင်းၼၵ်း ဢၼ်ယူႇၸွမ်းလႅၼ်လိၼ်မိူင်းၶႄႇၸိူဝ်းၼႆႉ ထႅင်ႈဢိတ်းၼိုင်ႈ ပေႃးၶႄႇၶဝ်ပၼ်ႁႅင်းၶဝ် ၶဝ်ႈမႃးတိၵ်းတိၵ်းယဝ်ႉၼႆ လႆႈၵွင်ႈၵၢင်ႇလၢင်းၼၵ်း လႆႈၶိူင်ႈၵမ်ႉၶိူင်ႈၸွႆႈ လွင်ႈၵိၼ်တၢင်းယမ်ႉ ၵူႈၸိူဝ်ႉၵူႈမဵဝ်းၼႆႉ ၶႄႇထုၵ်ႇပၼ်ႁဝ်းမူတ်းၶႃႈၼႃႇ။ ငိုၼ်းၵေႃႈၸႂ်ႉငိုၼ်းၶႄႇ လိၵ်ႈၵေႃႈၸႂ်ႉလိၵ်ႈၶႄႇ ၵႂၢမ်းၵေႃႈၸႂ်ႉၵႂၢမ်းၶႄႇၼႆ ႁဵတ်းၼႆ ပေႃးထႅင်ႈဢိတ်းၼိုင်ႈမႃး တေယူႇၸွမ်းမိူင်းၶႄႇၼႆ တေယူႇၸွမ်းမိူင်းမၢၼ်ႈၼႆၼႆ ၵူၼ်းဢၼ်တေႁၼ်လီမိူင်းၶႄႇ သမ်ႉၼမ်လိူဝ်သေ မိူင်းမၢၼ်ႈမိူင်းတႆးၼႆ။ မိူင်းတႆးႁဝ်းၶႃႈၼႆႉတႄႉၵေႃႈ မၼ်းဢမ်ႇၶႂ်ႈႁၢင်ႈၼႆဢဝ်ၶႃႈၼႃႇ။ ဝၼ်းမိူဝ်ႈၼႆႉ ၵိုတ်းၸိုင်ၵူၺ်းဢဝ်ၶႃႈၼႃႇ။ ပေႃးပိူၼ်ႈပၼ်သဵင်ၵၢင်ၸႂ်ဝႃႈ ယူႇၸွမ်းမိူင်းၶႄႇၼႆၵေႃႈ သိုၵ်းၶႄႇၼႆၵေႃႈ ၶဝ်ႈမႃးႁေၵေႃႈ ဢဝ်ယဵၼ်းပဵၼ်မိူင်းၶႄႇၵႂႃႇ ဢတႄႇၼူဝ်းမတ်ႉၶႃႈၼေႃႈ မိူင်းတႆးႁဝ်းၼႆႉၼႃႇ။ မၼ်းမိူၼ်ၸိူင်ႉၼင်ႇမိူင်းၶၢႆးမေး မိူင်းၶၢႆးမေးၼႆႉၵေႃႈ ၵူႈပွၵ်ႈၼႆႉ ႁဵတ်းၼၼ်ၶႃႈ ဢၼ်တေယူႇၸွမ်းရတ်ႉသျႃးၼႆႉ တေယူႇၸွမ်းယူႇၶရဵၼ်းၼႆႉ ပေႃးဝႃႈယူႇၸွမ်းရတ်ႉသျႃးၼႆႉ ၵူၼ်းဢၼ်တေဝႃႈတေယူႇၸွမ်းယူႇၶရဵၼ်း ဢၼ်ဝႃႈၼၼ်ႉၵေႃႈ သိုၵ်းၸိူဝ်းၼၼ်ႉ ယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼၼ်ႉၵေႃႈ သမ်ႉတဵၵ်းတဵင်ၶဝ် ပေႉၵိၼ်ၶဝ် ဢမ်ႇႁတ်းမႃးတွတ်ႈသဵင်ၵၢင်ၸႂ်ၼႆ။ ပေႃးဝႃႈယူႇၸွမ်းရတ်ႉသျႃးၼႆၵေႃႈ ရတ်ႉသျႃးၵေႃႈ ဢဵၼ်ႁႅင်းသိုၵ်းမၼ်းၶဝ်ႈမႃးၼႆၵေႃႈ သိုၵ်းၸိူဝ်းၼၼ်ႉၵေႃႈ လႆႈဝၢင်းၶိူင်ႈၵႂႃႇပၼ်ရတ်ႉသျႃးၵူၺ်းၶႃႈ။ ၶဝ်ၵေႃႈသမ်ႉလႆႈဝၢၼ်ႈလႆႈမိူင်းၼင်ႇၵဝ်ႇ။ သိုၵ်းဢၼ်ယူႇၸွမ်းတိတ်းၸပ်းလႅၼ်လိၼ်မိူင်းၶႄႇၼႆႉၵေႃႈ မိူၼ်ၼၼ် ဢၼ်တီႈၶဝ်ၸႂ်ႉလိၵ်ႈၶႄႇ လၢတ်ႈၵႂၢမ်းၶႄႇ ၸႂ်ႉငိုၼ်းၶႄႇ ၸိူဝ်းၼႆႉၶႃႈၼႃႇ။ ၶဝ်ထိုင်လႂ်ၵေႃႈ ၶႄႇထိုင်ၼၼ်ႉၶႃႈၼႃႇ။ ထႅင်ႈဢိတ်းၼိုင်ႈမႃးၼႆ သိုၵ်းၸိူဝ်းၼႆႉၼႆၵေႃႈ တေမိပ်ႇသိုၵ်းတႆးႁဝ်းၶႃႈ တင်းသွင်ၸုမ်းၶႃႈၼေႃႈ။ ပေႃးဝႃႈသိုၵ်းတႆးႁဝ်းၶႃႈ တင်းသွင်ၸုမ်းၼၼ်ႉ ႁူမ်ႈၵၼ်ၼႆၵေႃႈ ထႅင်ႈဢိတ်းၼိုင်ႈမႃးၼႆ မိူင်းတႆးႁဝ်းၶႃႈၼႆႉ ၸၢင်ႈယဵၼ်းပဵၼ်မိူင်းၶႄႇ။ ဢၼ်ယဵၼ်းပဵၼ်မိူင်းမၢၼ်ႈၵႂႃႇတႄႉၵေႃႈ မၼ်းၵေႃႈ မၢၼ်ႈၶဝ်မႃးဢဝ် မၢၼ်ႈၶဝ်သမ်ႉမေႃပူၵ်းပွင် ဢမ်ႇႁဵတ်းႁႂ်ႈမၼ်းၵတ်းယဵၼ်လႆႈ။ ၵမ်းလိုၼ်းသုတ်းမႃးၼႆႉ မိူင်းတႆးႁဝ်းၶႃႈၼႆႉ တူၵ်းၵႂႃႇၼႂ်းမိုဝ်းၶႄႇၶႃႈၼေႃႈ။ တေပဵၼ်ၸိူင်ႉၼၼ်။ ဢၼ်ႁဝ်းတႃႇတေမီးဢႃႇၼႃႇဢမ်ႇၼၢတ်ႈ တေႃႇလွင်းၵၼ်တင်းပိူၼ်ႈၼႆႉ မၼ်းလူဝ်ႇလႆႈမီးၶူဝ်းလၢႆးလႄႈၶူဝ်းၶဵဝ် ပဵၼ်ဢၼ်လဵဝ်ၵၼ်ၵူၺ်း။ ပေႃးဝႃႈၶူဝ်းလၢႆးလႄႈၶူဝ်းၶဵဝ် ဢဝ်ပီမၼ်းယၢဝ်း ဢဝ်ၶၢဝ်းမၼ်းႁိုင် ႁဵတ်းၸလွႆးၸလွႆးၵႂႃႇ ႁဵတ်းၼႆတိၵ်းတိၵ်းတႄႉၵေႃႈ ထႅင်ႈဢိတ်းမႃး ၶူဝ်းလၢႆးၵေႃႈတေၵွႆ ၶူဝ်းၶဵဝ်ၵေႃႈတေၵွႆ ၼႆႁဵတ်းၼႆ။ ဢမ်ႇမႆႈၸႂ်ယဝ်ႉ ယူႇမိူင်းထႆးယဝ်ႉ။ ဢေႃႈၶႃႈ ပေႃးႁဝ်းၶႃႈမႃးဝူၼ်ႉဝႃႈ ႁဝ်းၶႃႈယူႇၵႂႃႇဝၼ်းဝၼ်းၼႆၵေႃႈ ဢမ်ႇမႆႈၸႂ်ၵဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႈပဵၼ်တႆးၵေႃႉၼိုင်ႈၼႆလႄႈ ႁဝ်းၶႃႈၵေႃႈထုၵ်ႇလီလႆႈမႃးလၢတ်ႈပၼ်ထိုင် တပ်ႉသိုၵ်းၸိုင်ႈတႆးႁဝ်းၶႃႈယူႇလႄႈ တင်းၵူၼ်းမိူင်းတႆးႁဝ်း။ ပေႃးႁဝ်းၶႃႈဢမ်ႇၶႂ်ႈလၢတ်ႈၸွမ်းၼႆၵေႃႈ သမ်ႉလႆႈယူႇၼႆၶႃႈၼေႃႈ။ လွင်ႈဝၢၼ်ႈလွင်ႈမိူင်းၼႆၶႃႈၼႃႇ ႁဝ်းၶႃႈၶႂ်ႈယူႇၵတ်းၵတ်းယဵၼ်ယဵၼ်ယဝ်ႉ ဢမ်ႇၶႂ်ႈၵဵဝ်ႇၶွင်ႈဢီႈသင် ဢမ်ႇၶႂ်ႈၵဵဝ်ႇယုင်ႈဢီႈသင် ၵူမ်ႈၼႃႈႁဵတ်းၵၢၼ်လဵင်ႉၼႃႈႁိူၼ်းၸဝ်ႈၵဝ်ႇၵႂႃႇၼႆၵေႃႈ သမ်ႉလႆႈၶႃႈၼေႃႈ။ လုၵ်ႈလၢင်းႁဝ်းၵေႃႈ ပေႃးထႅင်ႈဢိတ်းမႃး ပေႃးတေလႆႈဝတ်းထႆးၵၼ်မူတ်းယဝ်ႉၶႃႈၼႃႇ။ ပေႃးၶႃႈတေဝူၼ်ႉဢဝ်တူဝ်လွတ်ႈႁင်းၵူၺ်းၵေႃႉလဵဝ်တႄႉ မၼ်းလွတ်ႈလီၼႃႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ ဢၼ်ပီႈၼွင်ႉတႆးႁဝ်းၶႃႈ ဢၼ်ယူႇၼႂ်းပိုၼ်ႉတီႈမိူင်းတႆးႁဝ်းၼၼ်ႉ ႁဝ်းၶႃႈၵေႃႈဢီးလူၶဝ်တႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ပီႈၼွင်ႉတႆးႁဝ်းယူႇၼႂ်းမိူင်းတႆးၼႆႉ လႆႈတုၵ်ႉၶၶႃႈလႃႇၼႆ ၵွပ်ႈပိူဝ်ႈဝႃႈ သိုၵ်းတႆးႁဝ်းသွင်ၸုမ်းၼႆႉ ဢမ်ႇပဵၼ်ဢၼ်လဵဝ်ၵၼ်။ ၵဝ်ႁၼ်ၽိတ်းမႂ်း မႂ်းႁၼ်ၽိတ်းၵဝ်ႁေလႄႈ ဝၢႆႇပၢၵ်ႇၵွင်ႈႁႃၵၼ် ယဝ်ႉၵေႃႈ ၼႄးၵူၼ်းမိူင်းဝႃႈ ပဵၼ်ၸႂ်ၸုမ်းၼၼ်ႉ ပဵၼ်ၸႂ်ၸုမ်းၼႆႉၼႆ မႃးဢဝ်ၵူၼ်းမိူင်းတၢႆၵႂႃႇတိၵ်းတိၵ်းၶႃႈၼႃႇ။ ယဝ်ႉၵေႃႈ သိုၵ်းတႆးႁဝ်းၶႃႈၵေႃႈ သမ်ႉဢမ်ႇႁဵတ်းပၼ်ႁူဝ်ႉ ဢမ်ႇဢဝ်ၼႃႈဢူၵ်းႁဵတ်းတမ်ႇတိူင်း ႁႄႉပၼ်ၵူၼ်းမိူင်းႁဝ်းၶႃႈလႆႈသေၸုမ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပလွင်မႃးဢဝ်တၢႆၵႂႃႇၵႃႈႁိုဝ်ၵေႃႈ သိုၵ်းတႆးႁဝ်းၶႃႈ ဢမ်ႇၵႅတ်ႇၶႄၵင်ႈပၼ်လႆႈ။ ၵူဝ်းၵၢင်ႉမႃးဢဝ်တၢႆၵႂႃႇၸိူင်ႉႁိုဝ်ၵေႃႈ သိုၵ်းတႆးႁဝ်းၶႃႈ ဢမ်ႇမႃးၵႅတ်ႇၶႄၵင်ႈပၼ်လႆႈ။ ႁဝ်းဢမ်ႇတေယိပ်းၵွင်ႈၵၢင်ႇ ႁဝ်းၵေႃႈယွၼ်းၵိၼ်ၶဝ်ႈၵူၼ်းမိူင်းယူႇ ႁဵတ်းသင်ၶႃႈၼေႃႈ။ ဝၢင်းၵွင်ႈၵၢင်ႇပၼ်ပိူၼ်ႈႁေ ၸႃႉဢၼ်ပိူၼ်ႈမီးၼမ်ႉၵတ်ႉတၢင်းၶႅၼ်ႇၸိူဝ်းၼၼ်ႉ ဝႃႉမီးၼမ်ႉၵတ်ႉဢုပ်ႉမိူင်းၼႆႉ ဝၢင်းၶိူင်ႈပၼ်ဝႃႉႁေၵေႃႈ ဢမ်ႇလီယဝ်ႉႁိုဝ်။ မၢၼ်ႈမီးၼမ်ႉၵတ်ႉဢုပ်ႉမိူင်းၼႆႉ ဝၢင်းၶိူင်ႈပၼ်မၢၼ်ႈႁေၼႆၵေႃႈ ဢမ်ႇလီယဝ်ႉႁိုဝ်။ ၽိူဝ်ႇႁဝ်းတေမႃးယိပ်းၵွင်ႈၵၢင်ႇႁေ ဝၢႆႇပၢၵ်ႇမၼ်းႁေ ႁဝ်းၵေႃႈပၼ်တၢင်းတုၵ်ႉၶၵူၼ်းမိူင်းႁဝ်းၼၼ်ႉၶႃႈၼႃႇ။ မိူင်းႁဝ်းၼႆႉ ဢၢပ်ႈပၼ်ပိူၼ်ႈဢဝ်ၵႂႃႇႁေၼၼ်ႉၵေႃႈလီယဝ်ႉ ဢမ်ႇတၢပ်ႈတေႃႇသူႈၼႃႇ။ ပေႃးႁဝ်းၶႃႈဝူၼ်ႉတူၺ်းလိုၵ်ႉလိုၵ်ႉၼႆ ၽိူဝ်ႇဝႃႈႁဝ်းၶႃႈတေႃႇသူႈ တႃႇၽႂ်တေႃႇသူႈမၼ်း ၵႆႇၼိုင်ႈတူဝ် ၶၼ်ၼိုင်ႈၵွင်ႈ ႁဵတ်းဢဝ်ၵူၼ်းမိူင်းႁဝ်းၶႃႈၼႆႉ လႆႈတူၵ်းၼမ်ႉႁူၼမ်ႉတႃ ႁဵတ်းဢဝ်ၵူၼ်းမိူင်းႁဝ်းၶႃႈၼႆႉ လႆႈၽၢၼ်ဝၢၼ်ႈၽၢၼ်မိူင်း ၽၢၼ်ႁိူၼ်းၽၢၼ်ယေး ႁဵတ်းၼၼ်ၼၼ်ႉ တႃႇဢမ်ႇႁဵတ်းသိုၵ်းႁေၼႆႉလီ ႁႂ်ႈၵမ်းၶႃႈၼႃႇ ၶႃႈဝႃႈတႄႉ။ တေဢဝ်ႁဵတ်းၼမ်ႉၵျေႃႇမၼ်းၼႄႇ ၽူႈယႂ်ႇၵူၼ်းလူင်မၼ်းတႄႉၵေႃႈ လွတ်ႈၽေးၶႃႈ။ ဢမ်ႇဝႃႈတၢင်းၶူဝ်းၶဵဝ် ဢမ်ႇဝႃႈတၢင်းၶူဝ်းလၢႆးၶႃႈၼႃႇ။ ပေႃးဝႃႈလုၵ်ႈလၢင်းၼၢင်းမေးၶဝ် ဢဝ်ၵႂႃႇယူႇၼႂ်းတပ်ႉၼႂ်းတႃႇပဵၼ်မူတ်းယဝ်ႉၶႃႈၼႃႇ။ ဢၼ်တပ်ႉၵူၼ်းသိုၵ်းဢွၼ်ႇႁဝ်းၼႆႉၶႃႈ ၵူၼ်းသိုၵ်းဢွၼ်ႇႁဝ်းၼႆႉ ပေႃႈမႄႈလုၵ်ႈလၢင်းၼၢင်းမေးၶဝ်ၼႆႉ ယူႇတီႈဝၢၼ်ႈတီႈသူၼ် တီႈဝၢၼ်ႈၼွၵ်ႈၼႃးပၢင်ႇႁေ သိုၵ်းဢီႈသင်မႃးဢဝ်ပေႃႈမႄႈၶဝ်တၢႆၵေႃႈ ၶဝ်ၵေႃႈဢမ်ႇႁၢင်ႈၼႆႉလႆႈ ဢမ်ႇႁူမ်ႇလူမ်ႈပၼ်ပေႃႈမႄႈၶဝ်လႆႈၶႃႈၼႃႇ။ ၵမ်းဝႃႈၶူဝ်းၶဵဝ်မႃးငၢပ်ႈပေႃႈမႄႈၶူဝ်းလၢႆးဢဝ်ၵႂႃႇတၢႆႁႂ်ႈၼႆဢႃႈ မၼ်းတေဢဝ်ႁဵတ်းတၢႆထူးသင်ၶႃႈလႃႇ။ ႁဝ်းၶႃႈပဵၼ်တႆးၼင်ႇၵၼ် ႁဝ်းၶႃႈလူဝ်ႇလႆႈပဵၼ်ဢၼ်လဵဝ်ၵၼ်ႁႂ်ႈ ၵႅတ်ႇၶႄႁႂ်ႈၵၢင်ဝၢၼ်ႈမိူင်းႁဝ်းၼၼ်ႉၶႃႈၼႃႇ။ ပေႃးဝႃႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းယူႇတႄႉတႄႉ မၼ်းၵေႃႈဢမ်ႇလူဝ်ႇလႆႈပဵၼ်လၢႆမူႇလၢႆၸုမ်းယဝ်ႉ။ သိုၵ်းတႆးႁဝ်းၶႃႈသွင်ၸုမ်းၼႆႉ လူဝ်ႇလႆႈပဵၼ်ၸုမ်းလဵဝ်ၵၼ်ၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ မီးမွၵ်ႈၵႃႈၼႆႉၶႃႈၼေႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၶႃႈၵေႃႈမီး ၼွင်ႉၸၢႆးၶဝ် ႁဵတ်းၶျွင်ႈယူႇထုပ်ႉ ဢႃႁၢၼ်တႆးၶိုၼ်ႈမႃးၼႆၶႃႈၼေႃႈ၊ တၢင်းၵိၼ်တႆး ၶဝ်ႈၽၵ်းတႆး ၽိင်ႈငႄႈၽိင်ႈထုင်းတႆးႁဝ်းၶႃႈ ပေႃးတေဢမ်ႇႁၢႆၼႆၶႃႈၼေႃႈ။ ၸိုဝ်ႈၶျွင်ႈမၼ်းဝႃႈ တႆးၾူးတ်ႉၶျႅၼ်ႇၼႄႇၼႆၶႃႈၼေႃႈ။ ทำอาหารพื้นบ้านคนไต ၼႆၶႃႈၼေႃႈ။ ၶႅၼ်းတေႃႈၵႂႃႇတိတ်းတၢမ်း ပၼ်ႁႅင်းသေၵမ်းၼႆၶႃႈၼေႃႈ။ ၼင်ႇႁိုဝ် ၶျွင်ႈမၼ်းပေႃးတေၽၢၼ်ႇၼႆၶႃႈၼေႃႈ။ ၼင်ႇႁိုဝ် ၶဝ်ႈၽၵ်းတႆးႁဝ်း ၼမ်ႉၽိတ်ႉၽူးတႆးႁဝ်း လႄႈ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ ပေႃးတေဢမ်ႇႁၢႆလၢႆၵႂႃႇၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ ဢၼ်ႁဵတ်းမႃး ၶျွင်ႈဢႃႁၢၼ်တၢင်းၵိၼ်ၸိူဝ်းၼႆႉၵေႃႈ ပႆႇမီးၽႂ်ၼႆၶႃႈၼေႃႈ။ ၵမ်ႈၼမ်ၼမ် ၶျွင်ႈတႆးႁဝ်းၵေႃႈ တေပဵၼ်ၶျွင်ႈၶၢဝ်ႇၼႆၶႃႈၼေႃႈ။ ၶၢဝ်ႇတႆးႁဝ်းၶႃႈၵေႃႈ မီးလၢႆလၢႆၶျွင်ႈယဝ်ႉၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ၶျွင်ႈဢႃႁၢၼ်ၼႆႉၵေႃႈ ပႆႇမီးၼႆလႄႈ မိူဝ်ႈလဵဝ် ၼွင်ႉၸၢႆးၶဝ်ၵေႃႈ ႁဵတ်းမႃး တႆးၾူးတ်ႉၶျႅၼ်ႇၼႄႇၼႆၶႃႈၼေႃႈ၊ ทำอาหารพื้นบ้านคนไต ၼႆၶႃႈၼေႃႈ။ ၵေႃႈၶိုၵ်ႉၶႅမ်ႉတႄႉတႄႉၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈၼေႃႈ။ ၶႅၼ်းတေႃႈ ဢွၼ်ၵၼ်တိတ်းတၢမ်းပၼ် ၵူတ်းလၢႆႉၵူတ်းသျႄးပၼ် ၼင်ႇႁိုဝ်ပေႃးတေမီးႁႅင်းၸႂ် ႁဵတ်းၶလိပ်ႉဝီႇတီႇဢူဝ်ႇၵႂႃႇထႅင်ႈမိူဝ်းၼႃႈၶႃႈၼေႃႈ။ ၼင်ႇႁိုဝ် ၶလိပ်ႉဝီႇတီႇဢူဝ်ႇၶႃႈႁဝ်း ဢၼ်ဢွၵ်ႇမႃးမႂ်ႇမႂ်ႇၼၼ်ႉ ပီႈၼွင်ႉၶဝ် ပေႃးတေလႆႈႁၼ်ဝႆးဝႆးၶႃႈၼေႃႈ။ ၶႃႈတေဢဝ်ၶၢဝ်ႇ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ မႃးတၢင်ႇလၢတ်ႈၼႄပၼ် ပီႈၼွင်ႉၶဝ် တၢင်းႁူႉတၢင်းႁၼ် ၼႂ်းၵမ်ႇၽႃႇၶႃႈၼေႃႈ။ ဢၼ်တီႈႁဝ်းၶႃႈ ဢမ်ႇယၢမ်ႈႁူႉ ဢမ်ႇယၢမ်ႈယိၼ်း ဢမ်ႇယၢမ်ႈႁၼ်ၸိူဝ်းၼႆႉၶႃႈၼေႃႈ၊ ဢၼ်ထူးထူးၸၢၼ်းၸၢၼ်းၸိူဝ်းၼၼ်ႉ ၶႃႈၵေႃႈတေဢဝ်မႃးတၢင်ႇပၼ် ႁႂ်ႈပီႈၼွင်ႉၶဝ် လႆႈႁူႉလႆႈယိၼ်းလႆႈႁၼ်ၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။